လဵဝ်သၢႆႁၼ်သွင်။ ဢေႃႈ ၶဝ်ႈၵႂႃႇၼႆႉၼႆႉ ၼႆႉၼေႃႈ ၼႆႉၼႆႉ။ สวยมาก เดี๋ยวพี่อันส่งให้หนูด้วยนะ แล้วกำก็ส่งให้ดอกกันง่ายๆ ที่ไหนกะ นี่ นี่เนาะ မီးၵူၼ်းႁဵတ်း ၵေႃႉ မီးၵူၼ်းၵေႃႈ ၶႅမ်ႉၵၼ်ၼၼ်ႉၼႃႇ။ မၼ်းၸႂ်ႈတီႈၼႃႇ။ ဝႆႉလီၼႃႇ။ อีก 200 เมตร เลี้ยวขวา อันนี้บอกก่อน กดตั้งนานได้ไหม กดถ่ายตั้งนานดีกว่า เปลี่ยนจะลงอันนี้เหรอ เข้าห้องน้ำ เออ เข้าห้องน้ำ เข้าห้องน้ำมันเนาะ ให้อะไรสองอย่างก็เดี๋ยวเนาะ สวยจังเลย ถ่ายกับที่เขาไม่ตัดต่อนั่นน่ะ อ๋อ ดอยมันสูงแท้ ႁဵတ်းၼႆႉ မၼ်းလႆႈငိုၼ်းၼမ်ပေႉၸႂ်ၼႃႇ ၼၼ်ႉၼႃႇ။ ပီၽႅၼ်ႇလိၼ်ဝႆ တီႈတၢင်းလိူဝ်ၼႃႇ။ ၵႃႈႁႂ်ႈပိုတ်ႇဢႄးၼႃႇ မႃး 17 ဢၼ်ၼၼ်ႉၼႃႇ။ โคตรสวย ม้าหรือวัวพี่อัน ม้า มีม้าด้วย ทางไหนต่อ ทางไหนวะ ยัน ยันเนาะ မၼ်းတေၸိုတ်ႈၶၢႆးလႅၼ်ဢဝ် ထႅင်ႈၵီႇလူဝ်ႇၼႆႉၵေႃႈ ၶၢမ်ႈၽႆးၽမႃႉဝႃႈ။ ဢေႃႈ ဢၼ်ၼၼ်ႉၼႃႇ။ တီႈသဝ်သၼ်ယၢၼ်းၼၼ်ႉၵေႃႈ ပဵၼ်လၢႆးၼႆႉၼႃႇ။ ၸႂ်ႈဢႃႈ။ ၵေႃႈ ပိူၼ်ႈၸွမ်းတီႈ သၢမ်တီႈ ၸိူဝ်းၼၼ်ႉ လၢႆတီႈ ၸိူဝ်းၼၼ်ႉလႄႈၼေႃႈ။ ၸႂ်ႈ။ တီႈၶၢႆးလႅၼ်ၵႂႃႇၼႆႉၼႃႇ။ ၼႆႉၼေႃႈ။ ၼႆႉၵေႃႈ ၼႆႉၼႃႇ ၼႂ်းၶိုၼ်းၼၼ်ႉၼႃႇ တီႈရီႇသွတ်ႉၼၼ်ႉ တႆးတႆးၼႆႉၼေႃႈ။ ရီႇသွတ်ႉ တီႈတႁၢၼ်ဝႆႉ။ ဢူၺ်း ပီႈဢွၼ်ႇ တႁၢၼ်ၵေႃႉၼႆႉၼေႃႈ။ ႁဵတ်းတူၺ်းလႆႈလၢႆၼႆႉၵၼ်ၼေႃႈ။ ဢေႃႈ မၼ်းမီးရီႇသွတ်ႉယူႇ။